မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 1 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၶၼ်ၶမ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 29 တီႈပူၼ်ႉမႃးၼႆႉၶႃႈၼႃႇ ၶၼ်ၶမ်းမိူင်းထႆး ပေႃးဝႃႈပဵၼ်ၶမ်းႁၢင်ႈၶိူင်ႈၼႆႉ 1 ဝၢတ်ႇၼႆႉပဵၼ်ၵႂႃႇ 82,000 ဝၢတ်ႇပၢႆယဝ်ႉၼႆၶႃႈဢေႃႈ။ ပေႃးဝႃႈၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်သမ်ႉ 1 ၵျၢပ်ႈၼႆႉၶႃႈၼႃႇ ထိုင်ၵႂႃႇ 120 သႅၼ်လႄႈ ၸိူင်ႉၼႆၶႃႈ။ တေႁၼ်လႆႈဝႃႈ ၶၼ်ၶမ်းၼႆႉ ၵိုင်ႉၵၢင်ႉၶိုၼ်ႈ တေၶိုၼ်ႈဝႃႈ ၶိုၼ်ႈႁႅင်းၼႃႇၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈဝႃးၼႆႉၶႃႈၵေႃႈ လႆႈႁၼ်ၽူႈႁူႉၶဝ် ပိူၼ်ႈၵေႃႈတႅမ်ႈပၢႆးၼႄဝႆႉဝႃႈ လွင်ႈဢၼ်ၶမ်းၶၼ်မၼ်းၶိုၼ်ႈၼႆႉၶႃႈၼႃႇ မၼ်းဢမ်ႇၸႂ်ႈလႆႈဝႃႈပဵၼ်ငဝ်းလၢႆးလီလႄႈ ပဵၼ်ၶၢဝ်ႇလီ တွၼ်ႈတႃႇၵူၼ်းတီႈဢၼ်ဢမ်ႇပႆႇမီးၶမ်းၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဢီႈသင်လႃႇ ပေႃးဝႃႈၼႆၸိုင်ၼႆ ၵူႈပွၵ်ႈပွၵ်ႈ ၵူႈၵမ်းၵမ်း တီႈႁဝ်းၶႃႈလႆႈငိၼ်းဝႃႈ ၶၼ်ၶမ်းၶိုၼ်ႈၶႃႈ ၶၼ်ၶမ်းၶိုၼ်ႈထႅင်ႈယဝ်ႉၶႃႈၼႆၼၼ်ႉ မၼ်းမီးတီႈပွင်ႇၵႂၢမ်းမၢႆဝႃႈ ၶၼ်ငိုၼ်းၼႆႉ မၼ်းလူင်းၵႂႃႇတိၵ်းတိၵ်းယဝ်ႉ ၸိူင်ႉၼႆၶႃႈဢေႃႈ။ ၵမ်းၼႆႉသမ်ႉ မီးၵႂၢမ်းထၢမ်ထႅင်ႈဝႃႈ ၶၼ်ၶူဝ်းၵုၼ်ႇ ၶၼ်ၼမ်ႉမၼ်းလႄႈ ၸိူင်ႉၼႆလူး ၸွင်ႇမၼ်းသမ်ႉတေၸၢင်ႈၶိုၼ်ႈႁိုဝ်လႃႇ။ သင်ၸိူဝ်ႉၼင်ႇဝႃႈ ၶၼ်ၶူဝ်းၵုၼ်ႇ ၶၼ်ၼမ်ႉမၼ်းလႄႈ ၸိူင်ႉၼႆ ၶိုၼ်ႈပႃးတႄႉ ပေႃးဝႃႈၼႆၸိုင်ၼႆ ၼႄႉၼွၼ်းၶႃႈ မၼ်းတေၸၢင်ႈႁဵတ်းႁႂ်ႈ ၵူၼ်းႁဝ်းၶႃႈၼႆႉ ၸႂ်ႉတိုဝ်းၽဝၸၢတ်ႈပၢၼ် တိူဝ်းယၢပ်ႇမႃးယဝ်ႉၼႆဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်း မိူဝ်ႈၵူႈပွၵ်ႈႁဝ်းၶႃႈမီးငိုၼ်း 1,000 ႁဝ်းၶႃႈၸၢင်ႈသိုဝ်ႉလႆႈ ၶူဝ်းၶွင်ၼႆႉ ႁႃႈမဵဝ်း။ ဢဝ်ၵႂႃႇဢဝ်မႃး ႁဝ်းမီးငိုၼ်း 1,000 ၼႆႉ ၸၢင်ႈသိုဝ်ႉၶူဝ်းၶွင်လႆႈ ၼိုင်ႈမဵဝ်း သွင်မဵဝ်းလႄႈ ၸိူင်ႉၼႆၵေႃႈ မၼ်းၸၢင်ႈပဵၼ်ၵႂႃႇလႆႈယဝ်ႉ ႁဵတ်းၸိူင်ႉၼႆဢေႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆၸိုင် လွင်ႈၼႆႉပဵၼ်လွင်ႈတီႈဢၼ်ႁဝ်းၶႃႈ လီလႆႈၾၢင်ႉသတိ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႂ်ႉတိုဝ်း ၵၢၼ်ၸႂ်ႉၸၢႆႇ လႄႈ ၵၢၼ်ဝၢင်းၽႅၼ် တွၼ်ႈတႃႇဢၼႃႇၵၢတ်ႈမိူဝ်းၼႃႈၶွင်ႁဝ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ႁဝ်းၶႃႈၵိုင်ႇလီလႆႈဝၢင်းၽႅၼ်ဝႆႉၼႆႉၼႆ ဝၼ်းမိူဝ်းၼႃႈၼႆႉ သင်ၸိူဝ်ႉၼင်ႇဝႃႈ ငိုၼ်းဢမ်ႇမီးၵႃႈၶၼ်ၵႂႃႇ ႁဝ်းတေၸၢင်ႈယူႇလွတ်ႈလႆႈၸိူင်ႉႁိုဝ်ၼႆ ဢၼ်ၼႆႉပဵၼ်လွင်ႈတီႈဢၼ်ႁဝ်းၶႃႈ လီႁၢင်ႈႁႅၼ်းဝႆႉယဝ်ႉၼႆၶႃႈဢေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉတႄႉၵေႃႈ တေမီးႁႃႉ ဢမ်ႇမီးႁႃႉၼႆၼၼ်ႉတႄႉၵေႃႈ ဝႆႉႁေၵွၼ်ႇ ႁဝ်းတေႁဵတ်းၸိူင်ႉႁိုဝ်ယူႇၵႂႃႇ ၼင်ႇႁိုဝ်ႁဝ်းၶႃႈ သမ်ႉပေႃးတေၸၢင်ႈယူႇလွတ်ႈ ဢၼ်ဝႃႈၼၼ်ႉ ပဵၼ်ပိူင်လူင်မၼ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၼႆၼႆ တွၼ်ႈတႃႇၵူၼ်းတီႈဢၼ်မီးဝႆႉတီႈလိၼ် တီႈႁိူၼ်း ၽုၵ်ႇၽၵ်းၽုၵ်ႇယိူဝ်ႈ ၵိၼ်လႆႈႁင်းၵူၺ်းၼႆႉ ပွင်ႇဝႃႈၵၢမ်ႇလီတႄႉတႄႉၼႆၶႃႈဢေႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းတီႈဢၼ်မီးႁိူၼ်း မီးတီႈလိၼ်ၼႆၼႆႉ ပဵၼ်သမ်ႉဝႃႈဢမ်ႇမီးငိုၼ်းၼႆၵေႃႈ မၼ်းၸၢင်ႈယူႇလွတ်ႈလႆႈၶႃႈၼေႃႈ။ ပေႃးဝႃႈသိုဝ်ႉၶဝ်ႈသၢၼ်မႃးႁေထူင်ၼိုင်ႈ ႁေၸၢၼ်းၼိုင်ႈၼႆၵေႃႈ ၵုမ်ႇပဵၼ်ၵႃႈႁိုဝ်ယဝ်ႉၶႃႈၼေႃႈ။ ၽၵ်းၵေႃႈၽုၵ်ႇၵိၼ်ႁင်းၵူၺ်းၼႆၼႃႇ။ တွၼ်ႈတႃႇၵူၼ်းတီႈဢၼ်လႆႈသိုဝ်ႉၵိၼ်ၵူႈမဵဝ်းတႄႉၵေႃႈ ၼၵ်းၸႂ်ယူႇၶႃႈၼႃႇ။ တူဝ်ယၢင်ႇမၼ်းၼႆ ၽၵ်းၵီႈမိူဝ်ႈၵူႈပွၵ်ႈၼႆႉ ၼိုင်ႈမတ်ႉလႂ်ၼႆႉ 10 ပျႃးၼႆၶႃႈၼေႃႈ။ ဢဝ်ၵႂႃႇမႃး ၽၵ်းၵီႈၼိုင်ႈမတ်ႉလႂ်ၼႆႉ 1,000 ပျႃးၼႆလႄႈ ဢလူဝ်ႇ ယၢပ်ႇၽိုတ်ႇယဝ်ႉ မိူင်းၵူၼ်း ႁဵတ်းၸိူင်ႉၼႆၼႃႇ။ ၶၼ်ၶမ်းၶိုၼ်ႈဢၼ်ဝႃႈၼႆႉ မၼ်းပဵၼ်သၢႆငၢႆငဝ်းလၢႆးဢၼ်ၼႄဝႃႈ ၶၼ်ငိုၼ်းၼႆႉမၼ်းတူၵ်းၼၼ်ႉယဝ်ႉၼႆဢေႃႈ။ ၶၼ်ငိုၼ်းတူၵ်းဢၼ်ဝႃႈၼႆႉ ၸွင်ႇမၼ်းသမ်ႉလီၵူဝ်လႃႇၼႆၸိုင် ၼႄႉၼွၼ်းၶႃႈ လီၵူဝ်ဢေႃႈ။ မၼ်းပွင်ႇဝႃႈ ႁဵတ်းႁႂ်ႈၵူၼ်းမီးငိုၼ်းၶဝ်ၼႆႉ လုၵ်ႉတီႈဝႃႈပဵၼ်ၵူၼ်းမီးၼႆႉ ၸၢင်ႈယဵၼ်းပဵၼ်ၵူၼ်းတီႈဢၼ်ၵွတ်ႇၽၢၼ်မႃး ႁဵတ်းၼႆၶႃႈဢေႃႈ။ ႁဵတ်းသင်လႄႈဝႃႈ ႁမ်ႉဝႃႈၸိူင်ႉႁိုဝ်လႃႇၼႆ မိူဝ်ႈဝႃႈငိုၼ်းဢမ်ႇမီးၵႃႈၶၼ်ယဝ်ႉ မၼ်းၵေႃႈပွင်ႇဝႃႈ ၶၼ်ငိုၼ်းၼႆႉ မၼ်းလူတ်းယွမ်းၶႃႈၼႃႇ။ ယုၵ်ႉတူဝ်ယၢင်ႇပိူင်တႅၵ်ႈမၼ်း မိူဝ်ႈၵူႈပွၵ်ႈၼႆႉ ပေႃးဝႃႈႁဝ်းၶႃႈမီးငိုၼ်း 15 ပျႃးၼႆ ႁဝ်းၶႃႈၵေႃႈသိုဝ်ႉၵိၼ်ၶဝ်ႈသွႆးလႆႈယဝ်ႉ ဝၢတ်ႇၼိုင်ႈ ၸွင်ႇမႅၼ်ႈၶႃႈႁိုဝ်။ မိူဝ်ႈလဵဝ်ၼႆႉ ႁဝ်းၶႃႈမီးငိုၼ်း 15 ပျႃး 15 ဝၢတ်ႇ ပေႃးဝႃႈၼႆၸိုင် ႁဝ်းတေသိုဝ်ႉၵိၼ်ဢီႈသင်လႆႈၶႃႈ။ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်း ငိုၼ်းထႆးၼႆၵေႃႈလႆႈၼေႃႈ။ မိူဝ်ႈၵူႈပွၵ်ႈၼႆႉ မီးငိုၼ်း 10 ဝၢတ်ႇၼႆၵေႃႈ ႁဝ်းၸၢင်ႈသိုဝ်ႉၵိၼ်ၵူၺ်ႈတဵဝ်လႆႈယဝ်ႉၼႃႇ။ 15 ဝၢတ်ႇၼႆၵေႃႈ ၸၢင်ႈသိုဝ်ႉလႆႈ။ မိူဝ်ႈလဵဝ်ၼႆႉ 15 ဝၢတ်ႇၼႆႉ တေသိုဝ်ႉၵိၼ်ဢီႈသင်လႆႈယဝ်ႉ ၸွင်ႇမႅၼ်ႈၶႃႈႁိုဝ်။ ပေႃးဝႃႈႁဝ်းၶႃႈမႃးၼပ်ႉတူၺ်း ႁူဝ်ႁုပ်ႈႁူမ်ႈမၼ်းၼႆၵေႃႈ ငိုၼ်းၵႆႉငိုၼ်းပွင်း ငိုၼ်းၾိူဝ်း ၶၼ်ငိုၼ်းတူၵ်းဢၼ်ဝႃႈၼၼ်ႉ မၼ်းပွင်ႇဝႃႈ ငိုၼ်းၼႆႉပဵင်းၵဝ်ႇ ၵူၺ်းၵႃႈဝႃႈ သိုဝ်ႉၶူဝ်းၶွင်လႆႈ ဢေႇလိူဝ်သေ မိူဝ်ႈပူၼ်ႉမႃး ဢမ်ႇသၢင်ႇထူင်မၢင်ပွၵ်ႈမၢင်လႂ်ၶႃႈၼႃႇ။ ငိုၼ်းလိူၼ်ႁဝ်းၶႃႈ ပဵင်းၵဝ်ႇ ၵူၺ်းၵႃႈဝႃႈ မိူဝ်ႈၵူႈပွၵ်ႈ ငိုၼ်းလိူၼ်ႁဝ်းၼႆႉ ပေႃးၵႃႈၶႃႈထွင်ႈ ပေႃးၵႃႈၵိၼ် ပေႃးၵႃႈသိူဝ်ႈၽႃႈသိူဝ်ႈၶူဝ်း ၵူၺ်းၵႃႈဝႃႈ ဢဝ်ၵႂႃႇဢဝ်မႃး ငိုၼ်းလိူၼ်ႁဝ်းၶႃႈ ၵႃႈၼႆႉၼိုင်ႈ ဢဝ်ၵႂႃႇဢဝ်မႃးၼႆႉ ငိုၼ်းၼႆႉ ဢမ်ႇၶႂ်ႈပေႃးၸႂ်ႉၸၢႆႇယဝ်ႉ မၼ်းၵေႃႈသမ်ႉၸၢင်ႈပဵၼ်ႁဵတ်းၸိူင်ႉၼႆမႃးၼၼ်ႉၶႃႈၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလႄႈ မိူဝ်ႈၵူႈပွၵ်ႈၵူႈပွၵ်ႈ မိူဝ်ႈလၢႆသိပ်းပီတီႈပူၼ်ႉမႃးၼႆႉ ၵူၼ်းၼိုင်ႈၵေႃႉၼႆႉၶႃႈၼႃႇ ႁဵတ်းၵၢၼ် 5 လိူၼ်ၼႆႉၵေႃႈ ၸၢင်ႈသိုဝ်ႉၶမ်းလႆႈ၊ ႁဵတ်းၵၢၼ် 10 လိူၼ်ၼႆႉ ၸၢင်ႈသိုဝ်ႉၶမ်းလႆႈ။ ၵူၺ်းၵႃႈဝႃႈ ပၢၼ်မိူဝ်ႈလဵဝ်ၼႆႉ ႁဵတ်းၵၢၼ် 5 လိူၼ် ႁဵတ်းၵၢၼ် 10 လိူၼ် ၸွင်ႇမၼ်းၸၢင်ႈသိုဝ်ႉၶမ်းလႆႈၶႃႈ။ မၼ်းၵေႃႈယၢပ်ႇယဝ်ႉ ၸွင်ႇမႅၼ်ႈၶႃႈ။ တူဝ်ယၢင်ႇပိူင်တႅၵ်ႈမၼ်း မိူဝ်ႈၵူႈပွၵ်ႈ မိူဝ်ႈ 10 ပီ မိူဝ်ႈ 20 ပီတီႈပူၼ်ႉမႃးၼႆႉၶႃႈလႄႈၼေႃႈ။ ၶၼ်ၶမ်း 1 ဝၢတ်ႇၼႆႉ 5000 ၼေႃႈ။ ငိုၼ်းၵႃႈလၢႆးဝၼ်းသမ်ႉ 3000 ၼႆၶႃႈၼေႃႈ။ မိူဝ်ႈၵၢၼ်မိူဝ်ႈၵူႈပွၵ်ႈၼႃႇ 1 လိူၼ်ၼႆႉၶႃႈၼႃႇ ၵူၼ်းမၢင်ၵေႃႉၼႆႉ ႁဵတ်းၵၢၼ် 1 လိူၼ်လႆႈ 3000 ၼေႃႈ။ ၵႃႈၸႂ်ႉၸၢႆႇၵေႃႈ သမ်ႇသႅၼ်းပိူင် မၼ်းၵေႃႈဢမ်ႇပေႃးၵႃႈၶႃႈၼႃႇ။ မၢင်ၵေႃႉတႄႉ ႁဵတ်းၵၢၼ် 3 လိူၼ် လႆႈငိုၼ်း 9000 ၼေႃႈ။ ႁၵ်းၵႃႈၸႂ်ႉၸၢႆႇဝႃႈ သွင်ဝႃႈ ႁဵတ်းၸိူင်ႉၼႆႁေၵေႃႈ ယင်းမီးငိုၼ်းလိူဝ်ၵႂႃႇသိုဝ်ႉၶမ်းသိုဝ်ႉႁၢင်ႈယူႇၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၢင်ၵေႃႉၼႆႉ လႆႈငိုၼ်းလိူၼ် 10000 ၼေႃႈ လႆႈၼမ်လိူဝ်သေ မိူဝ်ႈ 20 ပီတီႈပူၼ်ႉမႃး။ ၵူၺ်းၵႃႈဝႃႈ ႁဵတ်းၵၢၼ် 3 လိူၼ်ၼႆႉ ၸွင်ႇမၼ်းၸၢင်ႈသိုဝ်ႉၶမ်းလႆႈ ဢမ်ႇလႆႈ။ ႁဵတ်းၵၢၼ် 6 လိူၼ်ၵေႃႈ ဢမ်ႇပႆႇလႆႈ၊ ႁဵတ်းၵၢၼ်ပဵၼ်ပီၵေႃႈ သမ်ႉဢမ်ႇပႆႇလႆႈလူးၵွၼ်ႇ။ ပေႃးဝႃႈမႃးႁၵ်းၵႃႈၸႂ်ႉၸၢႆႇၼႆ ဢၼ်ၼႆႉယဝ်ႉၶႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၶၼ်ငိုၼ်းတူၵ်း ၶၼ်ငိုၼ်းၵႆႈငိုၼ်းပွင်း ဢၼ်ဝႃႈၼႆႉ မၼ်းပဵၼ်ႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈၼေႃႈ။ မိူဝ်ႈလဵဝ်ၼႆႉ ၶၼ်ၶမ်းၼႆႉၶႃႈၼႃႇ 1 ဝၢတ်ႇၼႆႉ ပဵၼ်ၵႂႃႇ 80000 ပၢႆယဝ်ႉ။ မိူဝ်ႈၼႆႉ မိူဝ်ႈၽုၵ်ႈမိူဝ်ႈႁိုဝ်း လိူၼ်ၼႃႈလိူၼ်ၼႆႉ တေသိုပ်ႇပဵၼ်ႁိုဝ်ၵႂႃႇထႅင်ႈ။ ပေႃးဝႃႈၶၼ်ၶမ်းၼႆႉ ယင်းတိုၵ်ႉသိုပ်ႇၶိုၼ်ႈယူႇတိၵ်းတိၵ်းတႄႉၵေႃႈ မၼ်းၵေႃႈပဵၼ်လွင်ႈတီႈဢၼ်လီမႆႈဢူၵ်းမႆႈၸႂ်ဝႆႉယူႇၼင်ႇၵဝ်ႇၼႆၶႃႈဢေႃႈၼေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ၽႂ်လႂ်တေမီးငိုၼ်းၵွၼ်ႈ မီးတိုဝ်ႉတၢင်း ၸၢင်ႈၶိုင်ၸၢင်ႈပွင်လႄႈၵေႃႈ ၼႅတ်ႈၶိုင်ပွင်ၶႃႈၼေႃႈ။ ပေႃးဝႃႈႁဝ်းမီးငိုၼ်းၵွၼ်ႈၼိုင်ႈၵေႃႈ သိုဝ်ႉၶမ်းႁေၽွင်ႈ ၵဵပ်းငိုၼ်းႁေၽွင်ႈ သိုဝ်ႉတၢင်ႇၸိူဝ်ႉတၢင်ႇပိူင် မိူၼ်ၼင်ႇတီႈလိၼ်တီႈႁိူၼ်း တၢင်းၵိၼ်တၢင်းယမ်ႉ ဢီႈသင် ႁဵတ်းၸိူင်ႉၼႆဝႆႉႁေၽွင်ႈၼႆ မၼ်းတေၸွႆႈႁဵတ်းႁႂ်ႈႁဝ်းၶႃႈ လူတ်းယွမ်းလႆႈ လွင်ႈၶဵင်ႇတႃႉ လႄႈ လွင်ႈဢၼ်ၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈႁႅင်းၼေႃႈ။ မၢင်ၵေႃႉၼႆႉ မီးငိုၼ်းၵွၼ်ႈၼိုင်ႈ တီႈလိၼ်ၵေႃႈသိုဝ်ႉဝႆႉဢဝ်ဢိတ်း ႁိူၼ်းၵေႃႈႁဵတ်းလဵၵ်ႉလဵၵ်ႉဢွၼ်ႇဝႆႉဢဝ်ၼႆ မၼ်းၵေႃႈဢမ်ႇပေႃးလႆႈတိူဝ်ႉႁႅင်းၼၼ်ႉၶႃႈၼႃႇ။ ပေႃးဝႃႈမၢင်ၵေႃႉၼႆႉ မီးဝႆႉငိုၼ်းၵွၼ်ႈၼိုင်ႈ ဢမ်ႇႁဵတ်းသင်ႁေမဵဝ်း ၵဵပ်းငိုၼ်းၵူၺ်း ပေႃးဝၼ်းၼိုင်ႈမႃး ၶၼ်ငိုၼ်းတူၵ်းၼႆၸိုင် သမ်ႉပေႃးၶႂ်ႈႁွင်ႉႁႆႈၶႃႈဢေႃႈၼေႃႈ။ ငဝ်းလၢႆးလုၵ်ႈလုမ်ႈၾႃႉ မၼ်းတေပဵၼ်ႁိုဝ် ႁဝ်းၶႃႈၵေႃႈဢမ်ႇႁူႉၼႆၶႃႈၼေႃႈ။ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးၶႃႈၼႃႇ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 1 ပီ 2026 ၶၢဝ်းယၢမ်းၵၢင်ၶိုၼ်းၼႆႉ လႆႈႁူႉဝႃႈ ငဝ်းလၢႆးၶမ်း ၶၼ်ၶမ်းလုၵ်ႈလုမ်ႈၾႃႉၼႆႉၶႃႈၼႃႇ တူၵ်းလူင်းမႃးၼႆၶႃႈဢေႃႈ။ ၶၼ်မၼ်းလူတ်းယွမ်းႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ လူတ်းယွမ်းႁႅင်းဝႆႉ ႁဵတ်းႁႂ်ႈၵူၼ်းလူင်းတိုၼ်း ၵူၼ်းၵႃႉၶမ်း ၵူၼ်းသိုဝ်ႉၶမ်းၶဝ်ၵေႃႈ ဢွၼ်ၵၼ်တူၵ်းၸႂ်ယူႇၼႆၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 ၶႃႈၼေႃႈ။ ငဝ်းလၢႆးၶၼ်ၶမ်း တီႈၼႂ်းမိူင်းထႆး မိူင်းႁူမ်ႈတုမ် တေပဵၼ်ႁိုဝ်ၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉဢၼ်မီးၸိုဝ်ႈဝႃႈ ပရူဝ်ႇတဵတ်ႉ ပွၵ်ႉတေႃႇၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တူၵ်းတၵ်ႉၵၼ်မႃးလႆႈၶႃႈၼႃႇ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈၶမ်းၼႆႉ ပီႈၼွင်ႉၶႃႈ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၽွင်ႈ ယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈၶႃႈလူး။ ပီႈၼွင်ႉၶႃႈ ယၢမ်ႈသိုဝ်ႉၶမ်း ဢမ်ႇၼၼ်ၵေႃႈ ယၢမ်ႈပၵ်းတႃတူၺ်းၶၼ်ၶမ်းၼႆႉ မိူဝ်ႈၶိင်ႇၶၢဝ်းယၢမ်း ၶၼ်ၶမ်းၵႃႈၶၼ်ၵႃႈႁိုဝ် 1 ၵျၢပ်ႈၵႃႈႁိုဝ် 1 ဝၢတ်ႇၵႃႈႁိုဝ်ၼႆၼေႃႈ။ ဢုပ်ႇဢူဝ်းၵၼ်လႆႈၼႆၶႃႈၼေႃႈ။ ၶၢဝ်ႇသၢႆမွၵ်ႇႁွမ်တႄႉၶႃႈ တွင်းလႆႈဝႃႈ မိူဝ်ႈပူၼ်ႉမႃး မိူဝ်ႈပီ 2014 ၼႆၶႃႈၼႃႇ ၶၼ်ၶမ်းတီႈမိူင်းႁဝ်း 1 ၵျၢပ်ႈလႂ်ၼႆႉ 700,000 ၵူၺ်းၼေႃႈ။ ၸႂ်ႈဝႃႈ 700,000 ၵူၺ်း၊ 700,000 ၼႆႉဝႃႈ မၼ်းၵႃႈၼႃႇႁႄႉၼႆၼႆႉၼႃႇ။ မိူဝ်ႈလဵဝ်ၼႆႉ ဢလူဝ်း ပၢၵ်ႇပၢႆၼႆၼေႃႈ။ ၶၼ်ၶမ်းၵေႃႈ မိူဝ်ႈဢွၼ်တၢင်းၼႆႉ 3000၊ 4000၊ 5000၊ 6000 ႁဵတ်းၼႆၼေႃႈ။ ဢဝ်ၵႂႃႇမႃးၵေႃႈ 10000၊ 20000၊ 30000 ၼႆႉ မိူဝ်ႈပီ 2023 ၼႆႉ ၶၼ်ၶမ်းမိူင်းထႆးၼႆႉ 1 ဝၢတ်ႇၼႆႉ 30000 ပၢႆၵူၺ်းၼႃႇ။ ၶၢဝ်းတၢင်းပူၼ်ႉမႃးၵႃႈႁိုဝ်ၵူၺ်းၼႆႉ 2025၊ 20 ဢူၺ်း ၶၢဝ်းတၢင်းပီပၢႆ 2 ပီၵူၺ်း ၶၼ်ၶမ်းၼႆႉ ပဵၼ်ၵႂႃႇ 80000 ၼႆႉ လူဝ်ႇမၼ်းၶိုၼ်ႈႁႅင်းၼႃႇၼေႃႈ။ ယဝ်ႉၵေႃႈ ၾၢႆႇၼိုင်ႈ ဢၼ်လီပၵ်းတႃပႂ်ႉတူၺ်းလႆႈ ငဝ်းလၢႆးၵၢၼ်မိူင်းလုၵ်ႈလုမ်ႈၾႃႉ ငဝ်းလၢႆးဝူင်ႈၵၢင် ဢမေႇရိၵၢၼ်ႇလႄႈတင်းယူးရူပ်ႉ ငဝ်းလၢႆးဢမေႇရိၵၢၼ်ႇလႄႈတင်းဢီႇရၢၼ်း ႁဵတ်းၼႆၼေႃႈ။ ပေႃးဝႃႈပိူၼ်ႈၸၢင်ႈဢုပ်ႇဢူဝ်းၵၼ်ႁေၵေႃႈ တူၵ်းလူင်းၵၼ်လႆႈတႄႉၵေႃႈ ဝူၼ်ႉဝႃႈ ၶၼ်ၶမ်းၼႆႉ မၼ်းတေလူင်းယူႇၶႃႈၼႃႇ။ ၵူၺ်းၵႃႈဝႃႈ ပေႃးဝႃႈဢမ်ႇတူၵ်းလူင်းၵၼ်လႆႈတႄႉၵေႃႈ သင်ဝႃႈပဵၼ်တႂ်ႈပဵၼ်ၼိူဝ်မႃးၼႆတႄႉၵေႃႈ ၶၼ်ၶမ်းၼႆႉ ၸၢင်ႈၶိုၼ်ႈသုင်ႁႅင်းထႅင်ႈၼေႃႈ။ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းလႄႈ ႁူမ်ႈဢုပ်ႇဢူဝ်းမႃးၶႃႈဢေႃႈ။ မႂ်ႇသုင်ၶႃႈ။